မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉ ဢႅပ်ႉသီႇ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ႁွတ်ႈထိုင်မႃး ပဵၼ်ဝၼ်းထီႉ 30 လိူၼ်ထူၼ်ႈ 5 ပီ 2024 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းငဝ်းလၢႆး တၢင်းပွတ်းတွၼ်ႈ ဝဵင်းလူင်တူၼ်ႈတီး ဝႃႈၸိူင်ႉၼင်ႇၼႆၶႃႈ။ တီႈဝဵင်းလူင်တူၼ်ႈတီး တပ်ႉသိုၵ်းမၢၼ်ႈ ဢထမ်ႇမႃႉ ၶဝ်တီႉၺွပ်း ပေႃႉထုပ်ႉ ၵူၼ်းၼုမ်ႇ ထိုင်တီႈၼႂ်းႁိူၼ်း တႃႇဢဝ်ၵႂႃႇႁဵတ်းသိုၵ်း ဝႃႈၼင်ႇၼႆ။ ၵူၼ်းပိုၼ်ႉတီႈလၢတ်ႈဝႃႈ တီႈပွၵ်ႉၸဝ်ႈၸၢမ်ႇထုၼ်း ဝဵင်းလူင်တူၼ်ႈတီးၼၼ်ႉ တပ်ႉၶွင်ႇသီႇသိုၵ်းမၢၼ်ႈၶဝ် ဢမ်ႇၸူၵ်းၶႅပ်းမႄးသေ ဢထမ်ႇမႃႉ မႃးတီႉၺွပ်းဢဝ်ၵႂႃႇ ၵူၼ်းၼုမ်ႇႁူၵ်းၵေႃႉ ဝႃႈၼႆ။ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 5 ပီ 2024 ယၢမ်းၵၢင်ၶမ်ႈ 8 မူင်းၼၼ်ႉ တပ်ႉသိုၵ်းမၢၼ်ႈ လႄႈတင်း ၶိင်းႁဵင် လႄႈ ၽူႈၵွၼ်းၼႃႈလိၼ် မၢႆ 10 ဢူးၽူဝ်းသၢၼ်း ၶဝ်မီးဢဵၼ်ႁႅင်းၵူၼ်းမွၵ်ႈ 20 ၵေႃႉ ၵႃးသၢမ်လမ်းသေ ၶဝ်မႃးတီႉၺွပ်း ပေႃႉထုပ်ႉသေၵေႃႈ ႁွင်ႉၵႂႃႇ ဝႃႈၼႆၶႃႈ။ ၵူၼ်းၸမ်ၸႂ် ၵေႃႉဢၼ်ထုၵ်ႇတီႉၺွပ်း လၢတ်ႈဝႃႈ ၽွင်းမိူဝ်ႈၵူၼ်းလူင်ၶဝ် ဢမ်ႇယူႇတီႈႁိူၼ်းၼၼ်ႉၼႆ ၶဝ်ဢွၼ်ၵၼ်လဵၼ်ႈၵဵမ်းယူႇဝႆႉတီႈၼႂ်းႁိူၼ်းဢေႃႈ။ ယူႇယူႇ တပ်ႉသိုၵ်းမၢၼ်ႈ ႁေႃႈၵႃးမႃးၵိုတ်းယဝ်ႉၶႃႈ ၶဝ်မႃးဢထမ်ႇမႃႉ တီႉၺွပ်းၵႂႃႇၶႃႈဢေႃႈ။ မၼ်းၸၢႆးလၢတ်ႈဝႃႈ ၶႂ်ႈယွၼ်းၵၼ်ႇတေႃးမႄႈမၼ်းၸၢႆး ႁႂ်ႈပဵၼ်ပွၵ်ႈလိုၼ်းသုတ်းဢွၼ်ႇၼႆၵူၺ်းၵေႃႈ ၶဝ်ဢမ်ႇယွမ်းၶႃႈ ဝႃႈၼင်ႇၼႆ။ လႆႈႁူႉဝႃႈ ၵူၼ်းဢၼ်ထုၵ်ႇတီႉၺွပ်းၵႂႃႇႁဵတ်းသိုၵ်းၼၼ်ႉ ၵႂႃႇၸူႉၵၼ်တီႈ လုမ်းၶိင်းႁဵင်သေၵေႃႈ ၶိင်းႁဵင် ပၼ်ၵႃႈၸရိတ်ႈတၢင်းၶဝ် ၼိုင်ႈၵေႃႉလႂ်ၼႆႉ 50,000 သေ တႃႇၵေႃႉၼိုင်ႈသမ်ႉ ဢမ်ႇတဵမ်ထူၼ်ႈ ၼင်ႇဢၼ်ၶဝ်ၸႅတ်ႈၶႆႈလႆႈၼၼ်ႉလႄႈၼႆ ၸႂ်ႉမၼ်းပွၵ်ႈၶိုၼ်းႁိူၼ်းၼႆၶႃႈဢေႃႈ။ ၵူၼ်းဢၼ်ၸမ်ၸႂ်ၶဝ်လၢတ်ႈဝႃႈ ၶဝ်ႁူၵ်းၵေႃႉ ဢၼ်လႆႈထုၵ်ႇတီႉၺွပ်းၵႂႃႇၼၼ်ႉ တေမီးဢႃႇယုမွၵ်ႈ 26 ႁိမ်းႁွမ်းၼၼ်ႉ လၢႆလၢႆသေ တေပဵၼ်ဝႃႈ ၶဝ်ဢမ်ႇမီးငိုၼ်း တႃႇတေသူင်ႇပၼ်တူဝ်တႅၼ်း ႁႂ်ႈၵႂႃႇႁၢပ်ႇၵၢၼ်သိုၵ်းလႄႈ ၸင်ႇလႆႈပႃးၵႂႃႇတႃႇႁၢပ်ႇၵၢၼ်သိုၵ်း ဝႃႈၼႆ။ ၵူၼ်းၼႂ်းပွၵ်ႉၸဝ်ႈၸၢမ်ႇထုၼ်း လၢတ်ႈထႅင်ႈဝႃႈ ၼႂ်းပွၵ်ႉၸဝ်ႈၸၢမ်ႇထုၼ်းၼႆႉ ၶဝ်ႁွင်ႉတႃႇႁၢပ်ႇၵၢၼ်သိုၵ်း ၼမ်လိူဝ်သေပိူၼ်ႈယဝ်ႉဝႃႈ။ မိူဝ်ႈပွၵ်ႈဢွၼ်တၢင်းၵေႃႈ ၶဝ်ႁွင်ႉၵႂႃႇသၢမ်ၵေႃႉယဝ်ႉ။ လႆႈတူၺ်းတႄႉ ၼႂ်းပွၵ်ႉၼႆႉသမ်ႉ ပဵၼ်ၵူၼ်းႁဵတ်းၵိၼ်ၵၢၼ် ဝၼ်းလႂ်ဝၼ်းၼၼ်ႉၵူၺ်းလႄႈ မႃးႁွင်ႉၵႂႃႇၶႃႈယဝ်ႉ ဝႃႈၸိူင်ႉၼႆ။ ဝၼ်းထီႉ 2 လိူၼ်ထူၼ်ႈ 2 ပီ 2024 ဝၢႆးသေ ပိုၼ်ၽၢဝ်ႇပၵ်းပိူင် ၵူၼ်းမိူင်းတေလႆႈၶဝ်ႈႁၢပ်ႇထၢမ်းၵၢၼ်သိုၵ်းယဝ်ႉၼၼ်ႉၼႆ ၼႂ်းပွၵ်ႉ 20 ပွၵ်ႉ ဢၼ်မီးၼႂ်းဝဵင်းတူၼ်ႈတီးၼၼ်ႉၶႃႈ ၶဝ်တေႁွင်ႉၼိုင်ႈပွၵ်ႉလႄႈသၢမ်ၵေႃႉသေ ဢၼ်ၶဝ်ႁွင်ႉၵႂႃႇၼႆႉ မီး 60 ၵေႃႉပၢႆယဝ်ႉၼႆၶႃႈဢေႃႈ။ ၽူႈဢၼ်လႆႈၵႂႃႇႁၢပ်ႇၵၢၼ်သိုၵ်းၼႆႉ ၶဝ်လႆႈၵႂႃႇၽိုၵ်းၵၢၼ်သိုၵ်းတီႈ ႁူင်းႁဵၼ်းၽိုၵ်းၵၢၼ်သိုၵ်း တတၵ 3 ၵဵင်းတွင်း လႄႈ တတၵ 11 ၵဵင်းတုင်သေ ဢမ်ႇပႆႇမီးလွင်ႈၵပ်းသိုပ်ႇတိတ်းတေႃႇၵၼ်တင်းၵူၼ်းတီႈႁိူၼ်းၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းငဝ်းလၢႆး တၢင်းပွတ်းတွၼ်ႈဝဵင်းလူင်တူၼ်ႈတီးၶႃႈၼႃႈ ပီႈၼွင်ႉႁဝ်း။ ၶေႃႈမုၼ်းဢၼ်ၼႆႉၼႆၶႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇငၢဝ်း ႁၢင်ႈသဵင်တႆး ဢွၵ်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ ၵဵဝ်ႇၵပ်းလူၺ်ႈလွင်ႈမိူင်းတႆးၼႆၶႃႈဢေႃႈ။ ၸုမ်းလုမ်ႈၾႃႉ UNODC ဝႃႈ မိူင်းတႆးၼႆႉ ႁဵတ်းဢွၵ်ႇယႃႈမဝ်းၵမ် ၼမ်လိူဝ်သေပိူၼ်ႈသုတ်းၼႆၶႃႈ။ လုမ်းမိူင်းလုမ်ႈၾႃႉ ၾၢႆႇယႃႈမဝ်းၵမ် လႄႈ လွင်ႈၽိတ်းပၵ်းပိူင် ရႃႇၸဝတ်ႉ UNODC ၶႃႈၼေႃႈ တႅမ်ႈပႃးၼႂ်းၽိုၼ်ႁၢႆးငၢၼ်း ရီႇပွတ်ႉ ႁူဝ်ႁုပ်ႈပီဝႃႈ မိူင်းတႆးၼႆႉ ႁဵတ်းဢွၵ်ႇယႃႈမႃႉ ယႃႈမဝ်းၵမ် ၼမ်လိူဝ်သေပိူၼ်ႈသုတ်း ၼႂ်းလုမ်ႈၾႃႉသေ ပိုၼ်ႉတီႈသၢမ်ၸဵင်ႇၶမ်း တႃႈၶီႈလဵၵ်း ဢၼ်မိူင်းႁူမ်ႈတုမ်လၢဝ်း လႄႈ ထႆး သၢမ်ၸိုင်ႈမိူင်း ၶွႆႈၵၼ်ၼၼ်ႉၵေႃႈ ပဵၼ်ၽၵ်းတူလူင် ဢၼ်လၵ်ႉလွမ်သူင်ႇဢွၵ်ႇယႃႈမဝ်းၵမ် ၼမ်လိူဝ်သေပိူၼ်ႈၼႆၶႃႈ။ ဢူဝ်ႈ ဢၼ်ၼႆႉတူၵ်းၸႂ်ၼႃႇ ၼမ်လိူဝ်သေပိူၼ်ႈသုတ်း ၼႂ်းလုမ်ႈၾႃႉၼႆႉ ဝႃႈၵႂႃႇမိူဝ်ႈၵႆႈၼႆႉ။ ဢေႃႈၶႃႈ ၼႂ်းၶၢဝ်းတၢင်းပီ 2023 ပူၼ်ႉမႃးၼႆႉၶႃႈၼေႃႈ ယႃႈမႃႉ ဢၼ်တီႉၺွပ်းလႆႈ ၼႂ်းဢေးသျႃးပွတ်းဝၼ်းဢွၵ်ႇ လႄႈ တင်းၸဵင်ႇၸၢၼ်းဝၼ်းဢွၵ်ႇ ၵုၼ်ဢေးသျႃး တင်းသဵင်ႈၼႆႉ မီးယူႇ 190 တၢၼ်ႇၶႃႈ။ မွၵ်ႈ 11,780 ၸွႆႉ လႆႈဝႃႈပဵၼ်ဢၼ်ၼမ်လိူဝ်သေပိူၼ်ႈသုတ်းၼႂ်းပိုၼ်း။ မိူင်းတႆးၼၼ်ႉၶႃႈ ပဵၼ်မိူင်းဢၼ်ႁဵတ်းဢွၵ်ႇသၢၼ်ထၢတ်ႈၶေႇမီႇ ဢၼ်ႁဵတ်းဢွၵ်ႇယႃႈမဝ်းၵမ် လႄႈ တင်းယႃႈမဝ်းၵမ် ၼမ်လိူဝ်သေပိူၼ်ႈသုတ်းၼႆၶႃႈဢေႃႈ။ ႁူင်းႁဵတ်းယႃႈဝႃႈၼႆၵေႃႈ ၵမ်ႈပႃႈၼမ်ၼႆႉ မီးႁိမ်းႁွမ်းလႅၼ်လိၼ် ဝႃႈၸိူင်ႉၼႆၶႃႈ။ ၸုမ်းယႃႈမဝ်းၵမ်ၶဝ်ၼႆႉၼႆ ၸုမ်းယႃႈမဝ်းၵမ်ၶဝ် ၸုမ်းႁဵတ်းယႃႈမဝ်းၵမ်ၶဝ်ၼႆႉ ၸႂ်ႉတိုဝ်းယႃႈထၢတ်ႈၶေႇမီႇ ဢၼ်ဢမ်ႇႁၢမ်ႈတၢပ်ႈလႄႈ မဵဝ်းၵႃႈၶၼ်ထုၵ်ႇသေၵေႃႈ ယွမ်းတိုၼ်းလၢင်း ႁဵတ်းဢွၵ်ႇယႃႈမဝ်းၵမ် ၵူႈသႅၼ်းသႅၼ်းၶႃႈ။ ႁူမ်ႈဝႃႈ တီႉၺွပ်းလႆႈယႃႈမဝ်းၵမ် တင်းၼမ်တင်းလၢႆ ဝႃႈၼႆသေတႃႉ ဢၼ်တီႉၺွပ်းလႆႈ ၵူၼ်းမီးတၢင်းၽိတ်းၼႆႉ သမ်ႉဢေႇၼႃႇၼႆၶႃႈဢေႃႈ။ လွင်ႈတေႃႉဢွၵ်ႇယႃႈမဝ်းၵမ် တႃႇတေသူင်ႇၶၢႆတၢင်ႇတီႈၼၼ်ႉၶႃႈၼေႃႈ။ ဢၼ်သူင်ႇၵႂႃႇတၢင်းၾၢႆႇတၢင်းၼမ်ႉ ၼမ်လိူဝ်သေပိူၼ်ႈသုတ်းၼႆၶႃႈ။ ယႃႈမႃႉၼမ်ႉၼၵ်း 1 တၢၼ်ႇပၢႆၶႃႈ။ တီႉၺွပ်းလႆႈမိူဝ်ႈပီၵၢႆ ပီ 2023 လႄႈတင်း ႁူဝ်ပီ 2024 ၼႆႉၵေႃႈ ပဵၼ်ဢၼ်တီႉလႆႈၶူၼ်တၢင်းၼမ်ႉၼႆၶႃႈၼေႃႈ။ တီႉလႆႈတၢင်းၼမ်ႉ မိူၼ်ၸိူင်ႉဝႃႈ တေႃႉၵႂႃႇတၢင်းၼမ်ႉ ႁဵတ်းၼႆၶႃႈ။ UNODC လၢတ်ႈထႅင်ႈဝႃႈ တီႈမိူင်းႁူမ်ႈတုမ်ၼႆႉ ဝၢႆးသေတပ်ႉသိုၵ်းသိမ်းဢမ်ႇၼၢတ်ႈယဝ်ႉၼႆ ဢမူႉတၢင်းၽိတ်း ဢၼ်တီႉၺွပ်းယႃႈမႃႉၵမ်ဢေႇလူင်းၵႂႃႇသေ လွင်ႈၵႂႃႇသိုဝ်ႉၶၢႆ သမ်ႉတိူဝ်းၵႂၢင်ႈၶႂၢင်တိူဝ်းမႃး ၵူၼ်းၸွႆးယႃႈၵေႃႈၼမ်မႃးၼႆၶႃႈ။ ဢေႃႈၶႃႈ ၶေႃႈမုၼ်းၼႆႉၵေႃႈ ၶႃႈလႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ ငဝ်းႁၢင်ႈသဵင်တႆးဢွၵ်ႇဝႆႉၼႆၶႃႈၼႃႇ။ ၼႆႉၵေႃႈပဵၼ်ၵဵဝ်ႇၵပ်းလွင်ႈယႃႈမႃႉၵမ်ၼႆၶႃႈ ပီႈၼွင်ႉၶႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ် တွင်ႈတၵ်ႉမႃးလႆႈၶႃႈ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်ႁႃႉ ဢမ်ႇၼၼ်ၵေႃႈ ၽိူမ်ႉထႅမ်ၶေႃႈမုၼ်းၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းၶႃႈလႄႈ ၸိူင်ႉၼႆၶႃႈၼေႃႈ။ ၵေႃႈ ယိၼ်းလီႁူမ်ၸူမ်းႁပ်ႉတွၼ်ႈယူႇၼႆၶႃႈ။ ပေႃးဝႃႈၶႃႈမႃးတူၺ်းၼႆႉ တေလႆႈဝႃႈၸိူင်ႉႁိုဝ် ပီႈၼွင်ႉၶႃႈ မၢင်ၸိူဝ်းၵေႃႈ မီးၶေႃႈမုၼ်းတင်းၼမ်ၶႃႈၼေႃႈ။ ၽိူမ်ႉထႅမ်ၶေႃႈမုၼ်းဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈ။ ၼႂ်းတွၼ်ႈၼႆႉတႄႉၵေႃႈ မီးၶၢဝ်ႇငၢဝ်းသွင်ႁူဝ်ၶႃႈၼေႃႈ။ မႃးဢၢၼ်ႇၼႄပၼ်ပီႈၼွင်ႉႁဝ်းၼႆၶႃႈ။ ပီႈၼွင်ႉၶႃႈ လွင်ႈတၢင်းတီႈဢၼ်မႃးႁႅင်းၼႃႇၼေႃႈ ၽွင်းယၢမ်းမိူဝ်ႈလဵဝ်ၼႆႉၼႆႉၼႃႇ ပဵၼ်သင်လႃႇၼႆ ပဵၼ်ၶၼ်ငမ်း ၶၼ်ၶမ်းလႄႈတင်းၶၼ်ငိုၼ်း ဢလူဝ်ႇ ဝႆႉသမ်ႉပေႃးတူၵ်းၸႂ်ၶႃႈ။ ဢၼ်ၼႆႉတေႁႃၶေႃႈမုၼ်းႁႂ်ႈတေမႃးထႅင်ႈတွၼ်ႈၼိုင်ႈၼႆၶႃႈ။ ဢေႃႈ မိူဝ်ႈဝႃးၼႆႉၶႃႈၼႃႇ ၵူႈၵေႃႉ ၽႅၼ်ႇလိၼ်ဝႆၶႃႈ လႆႈၵိူတ်ႇၶိုၼ်ႈပိူင်ပဵၼ်ၽႅၼ်ႇလိၼ်ဝႆ တၢင်းပွတ်းတွၼ်ႈတိူင်းၸႄႈၵႅင်းႁဵတ်းၼႆၶႃႈ။ ဢေႃႈ ၽႅၼ်ႇလိၼ်ဝႆ 5.5 ရိၵ်ႉတိူဝ်ႇၼႆဝႃႇၼႃႇ။ 5.5 ၼႆႉၵေႃႈ တေလႆႈဝႃႈႁႅင်းယူႇဢႃႇသႄႈ။ 5.5 ၼႆႉ သွၼ်ဝႃႈ ဢေႇၼႃႇ သွၼ်ဝႃႈႁႅင်းယူႇ ႁဵတ်းၸိူင်ႉၼႆၶႃႈၼႄႇ။ ဢေႃႈၶႃႈ ဢၼ်ၼႆႉၵေႃႈ မၼ်းထိုင်မႃး ၶၢဝ်းၾိင်ႈၾႃႉရႃႇသီႇ ၶၢဝ်းႁိုဝ်ႉၶၢဝ်းၾူၼ်ယဝ်ႉၼႆသေလႄႈ ႁႂ်ႈၾၢင်ႉသတိၵၼ်ပႃး ၵဵဝ်ႇၵပ်းဝႆႉလွင်ႈ ၽေးသၽႃႇဝၼႆႉသေၵမ်းၶႃႈၼေႃႈ။ ယိၼ်းၸူမ်းမူႇၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ဢေႃႈၶႃႈ မႂ်ႇသုင်တင်းသဵင်ႈၶႃႈ။